မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ ယူႇၶရဵၼ်း လႄႈတင်း ရတ်ႉသျႃးၼႆၶႃႈဢေႃႈ။ တေလႆႈဝႃႈ သၢႆငၢႆငဝ်းလၢႆးၼႆႉ မိူၼ်ႁၢဝ်ႈႁႅင်းမႃး ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ လၢႆလၢႆပိုၼ်ႉတီႈ တီႈၼႂ်းမိူင်းရတ်ႉသျႃးၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ။ မၢင်ၸိူဝ်းၼႆႉၵေႃႈ မီးၵႂၢမ်းထၢမ်ဝႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်လူး သမ်ႉၵႂႃႇတၢင်းလႂ်ယဝ်ႉ လႄႈၸိူဝ်းၼႆႉၼေႃႈ။ လွင်ႈတၢင်းမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ သၢႆငၢႆငဝ်းလၢႆး လွင်ႈၶိုပ်ႈၼႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶိုၼ်းလိုၵ်ႉၶႃႈ တၢင်းၾၢႆႇယူႇၶရဵၼ်းၼႆႉၵေႃႈ လႆႈမီးလွင်ႈပိုတ်ႇတိုၵ်းသႂ်ႇ ရတ်ႉသျႃးၼႆႉ ပဵၼ်ပွၵ်ႈၵမ်းယႂ်ႇလူင်ၵေႃႈဝႃႈလႆႈၶႃႈ။ လႆႈမီးလွင်ႈသူင်ႇတရူၼ်းၼႆႉ ႁိမ်းၸမ် 400 လမ်းၶႃႈ ၶဝ်ႈၵႂႃႇၼႂ်းပိုၼ်ႉတီႈ လိုၵ်ႉၶဝ်ႈၵႂႃႇတၢင်းၼႂ်းၽႅၼ်ႇလိၼ်ရတ်ႉသျႃးၼႆႉ မွၵ်ႈ 19 ပိုၼ်ႉတီႈႁဵတ်းၼႆဢေႃႈ။ ႁဵဝ်ႉၵေႃႈ တိူဝ်ႉၶိူၵ်ႈတင်းၼမ်တင်းလၢႆၶႃႈၼႃႇ ပႃးၸဵမ် ႁိမ်းႁွမ်းဝဵင်းလူင် မွတ်ႉသၵူဝ်ႇ လႄႈၸိူဝ်းၼႆႉၶႃႈ။ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၼႆႉ လွင်ႈလူႉလွင်ႈသုမ်း ဢၼ်ယိုၼ်ယၼ်ယဝ်ႉၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ပႅတ်ႇၵေႃႉၼႆဢေႃႈ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းသမ်ႉ မီးယူႇ 60 ပၢႆၶႃႈ။ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၵႅတ်ႇၶႄရတ်ႉသျႃးၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပိူင်ႁႄႉၵင်ႈၽေးတၢင်းၵၢင်ႁၢဝ်ၼၼ်ႉ ၸၢင်ႈႁႄႉႁၢမ်ႈ တရူၼ်းၶွင်ယူႇၶရဵၼ်းၼႆႉ လႆႈတင်းမူတ်း 379 လမ်းၶႃႈ ၼိူဝ် 19 မိူင်းၶႃႈ ႁူမ်ႈပႃးထိုင်တီႈ ႁိမ်းႁွမ်းသမုတ်ႉတရႃႇ ၶၢႆႇမီးယႃး လႄႈ ၼႃႈၼမ်ႉပၢင်ႇလၢႆႇ ဢႃႇသွပ်ႉ ပၢင်ႇလၢႆႇလမ် ႁဵတ်းၼႆဢေႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈႁႅင်း လွင်ႈပိုတ်ႇတိုၵ်းပွၵ်ႈၵမ်းၼႆႉ ယူႇၶရဵၼ်းၼႆႉၵေႃႈ မုင်ႈၸူး လိူၵ်ႈပဝ်ႉမၢႆ ဢၼ်ပဵၼ်ပိုၼ်ႉတီႈ လေႃႇၵျိတ်ႉသတိၵ်ႉ ဢၼ်ယႂ်ႇဢၼ်လူင် လႄႈ တီႈဢၼ်ဝႆႉၼမ်ႉမၼ်း ၸိူင်ႉၼႆဢေႃႈ။ တၢင်းၾၢႆႇၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၽူႈၼမ်းယူႇၶရဵၼ်းၼႆႉၵေႃႈ ယိုၼ်ယၼ်ဝႃႈ ပိုၼ်ႉတီႈၸိူဝ်းၼႆႉယဝ်ႉၶႃႈ ရတ်ႉသျႃးၶဝ်ၼႆႉ ၸႂ်ႉပဵၼ် ပိုၼ်ႉတီႈၶပ်းၶိုင်ၵၢၼ်ၶႃႈၼေႃႈ လွင်ႈလၵ်ႉလွမ်ဢဝ်ၶဝ်ႈ ဢီႇလႅၵ်ႉထရူဝ်ႇၼိၵ်ႉ ဝႃႈသင်ဝႃႈ ၸိူဝ်းၼႆႉၶႃႈ ပိူဝ်ႈတႃႇဢဝ်ၵႂႃႇႁဵတ်းပဵၼ်တရူၼ်း လႄႈ ၶိူင်ႈၸႂ်ႉၶူဝ်းတိုဝ်း ၾၢႆႇတၢင်းၵၢၼ်သိုၵ်းၶွင်ရတ်ႉသျႃး ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈ တိူဝ်ႉၶိူၵ်ႈပႃးပိုၼ်ႉတီႈဝႆႉၶူဝ်းၵုၼ်ႇယႂ်ႇလူင်ၼႆဢေႃႈၼႃႇ။ မိူင်း ၶူဝ်ႇတွပ်ႉၼႆႉၼႃႇ ပေႃးၶႃႈဢွၵ်ႇသဵင်ၽိတ်း ၶႂၢမ်းပၼ်ၼိတ်ႉၼိုင်ႈၶႃႈ။ ယူႇႁၢင်ႇၵႆၵၼ်တင်းလႅၼ်လိၼ်ယူႇၶရဵၼ်းၼႆႉ မွၵ်ႈ 360 ၵီႇလူဝ်ႇမႅတ်ႉၶႃႈ။ တရူၼ်းၼႆႉ မၼ်းပုင်ႈၶဝ်ႈၵႂႃႇတီႈဢၼ်ဝႆႉၵဵပ်းၶူဝ်းၶွင်ဢၼ်ယႂ်ႇဢၼ်လူင် ႁဵဝ်ႉၵေႃႈ ထိုင်တီႈတိူဝ်ႉၶိူၵ်ႈတေႃႇၵူၼ်းႁဵတ်းၵၢၼ်ၼၼ်ႉၶႃႈၼႃႇ။ မၢၵ်ႇၼႆႉ မၼ်းၵႂႃႇတူၵ်းသႂ်ႇပိုၼ်ႉတီႈဢၼ်ၵဵပ်းဝႆႉၵုၼ်ႇၵႃႉတၢင်းၶၢႆ ဢၼ်ၶၢႆတၢင်းဢွၼ်ႊလၢႆႊ ဢၼ်ယႂ်ႇတီႈသုတ်းတီႈၼိုင်ႈၶွင်မိူင်းရတ်ႉသျႃး ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈၼင်ႇႁၢဝ်ႈႁႅင်း ႁဵဝ်ႉၵေႃႈ မီးၵူၼ်းႁဵတ်းၵၢၼ်ၼႂ်းၼၼ်ႉၶႃႈၼႃႇ လူႉသဵင်ႈသၢႆၸႂ်ၵမ်းလဵဝ်ၼႆႉ ၸဵတ်းၵေႃႉၶႃႈ။ ဢၼ်မၢတ်ႇၸဵပ်းသမ်ႉ 25 ၵေႃႉ ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇတီႈမိူင်း ဢေႇလႅတ်ႉတူဝ်ႇသတၢတ်ႉၼေႃႈ ၼႆႉယူႇႁၢင်ႇၵႆၵၼ်တင်းဝဵင်းလူင်မွတ်ႉသၵူဝ်ႇၵႂႃႇ တၢင်းပွတ်းဝၼ်းဢွၵ်ႇၼႆႉ မွၵ်ႈ 50 ၵီႇလူဝ်ႇၶႃႈ။ တီႈၼႆႈသမ်ႉပဵၼ်တီႈဝႆႉၵုၼ်ႇၵႃႉထႅင်ႈတီႈၼိုင်ႈၶႃႈဢေႃႈ။ တရူၼ်းၼႆႉ ပိုတ်ႇတိုၵ်းသႂ်ႇဢေႃႈၵေႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၵႂႃႇၼႆႉ 37 ၵေႃႉ၊ ၵူၼ်းဢၼ်လႆႈလူႉသဵင်ႈသၢႆၸႂ်သမ်ႉ ၼိုင်ႈၵေႃႉၼႆၶႃႈၼေႃႈ၊ ၵႂႃႇလူႉသဵင်ႈတီႈႁူင်းယႃၼႆၼႃႇ၊ ႁူမ်ႈၵူၼ်းဢၼ်လူႉသဵင်ႈၵႂႃႇၵေႃႈ ပဵၼ်ပႅတ်ႇၵေႃႉ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတီႈဝႆႉၼမ်ႉမၼ်းဢေႃႈ။ တရူၼ်းၶွင်ယူႇၶရဵၼ်းၼႆႉၶႃႈ ၶဝ်ႈၵႂႃႇတူၵ်းသႂ်ႇပိုၼ်ႉတီႈဝႆႉၼမ်ႉမၼ်း တီႈၼႂ်းမိူင်း ၼူဝ်ႇၵိတ်ႉၼေႃႈ တၢင်းပွတ်းတွၼ်ႈၼိူဝ်ၶွင် ဢေႇလႅတ်ႉတူဝ်ႇ သတၢတ်ႉၼႆၼေႃႈ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈႁၢဝ်ႈႁႅင်း မီးလွင်ႈၽူင်ႉတႅၵ်ႇလႄႈ ၵႂၼ်းၾႆးၼႆႉ ပုင်ႈၶိုၼ်ႈၼိူဝ်ၼႃႈၾႃႉ ပဵၼ်ၸႂ်ပဵၼ်ၶေႃးၼေႃႈ ထိုင်တီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶၢႆႉၵူၼ်းပဵၼ်တီႈၼႂ်းႁူင်းယႃၼၼ်ႉၵေႃႈ ယူႇတီႈလွတ်ႈၽေး လႄႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၼႂ်းႁိူၼ်းတိုၵ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၵေႃႈ လႆႈပၵ်းတႃပႂ်ႉတူၺ်းၶႃႈၼေႃႈ ၼင်ႇႁိုဝ်သမ်ႉပေႃးတေလွတ်ႈၽေး မိူၼ်ၼင်ႇဝႃႈ လႆႈသတိယူႇသတိၵိၼ် ႁဵတ်းၸိူင်ႉၼႆၶႃႈၼႃႇ။ မၢင်တီႈ ဢၼ်တီႈမၼ်းပဵၼ်ၽေး ဝႃႈႁဝ်းဝႃႈ လွတ်ႈၽေးၼႆ ၸိူင်ႉၼႆၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈငိူင်ႉၼၼ်ႉၶႃႈၼႃႇၼေႃႈ ႁႂ်ႈငိူင်ႉၵေႃႈ ယူႇတီႈလွတ်ႈၽေး ဝႃႈသင်ဝႃႈ ၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၸၢၵ်ႇမၢၵ်ႇတူၵ်းသႂ်ႇ တီႈယူႇသင်သဝ်း ၵူၼ်းဝၢၼ်ႈၵူၼ်းမိူင်းၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈဝဵင်း ဝလႃႇတီႇမီႇယႃႇ ယူႇႁၢင်ႇၵႆၵၼ်ၵႂႃႇ တၢင်းပွတ်းဝၼ်းဢွၵ်ႇၶွင် မွတ်ႉသၵူဝ်ႇ 180 ၵီႇလူဝ်ႇမႅတ်ႉ မီးတရူၼ်းၼႆႉ လုတ်ႈလွတ်ႈၵႂႃႇတူၵ်းသႂ်ႇ ႁိူၼ်းတိုၵ်းတီႈယူႇသဝ်း ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈၶႃႈ။ ၵူၺ်းၵႃႈဝႃႈ တီႈၼၼ်ႈတႄႉၵေႃႈ ၵၢမ်ႇလီ ဢမ်ႇမီးၵူၼ်း ဢမ်ႇတိူဝ်ႉၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇတီႈဝဵင်းမွတ်ႉသၵူဝ်ႇၶႃႈ ၼႆႉၵေႃႈမီးၸၢၵ်ႇမၢၵ်ႇၸၢၵ်ႇတရူၼ်းၼႆႉ တူၵ်းႁေၵေႃႈ မၼ်းတိူဝ်ႉသႂ်ႇႁူင်းႁဵၼ်းလုၵ်ႈဢွၼ်ႇတီႈၼိုင်ႈ ၸိူင်ႉၼႆဢေႃႈ ထိုင်တီႈၾႆးလုၵ်ႉမႆႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လပ်းၶႄမွတ်ႇၾႆးႁေၵေႃႈ ၵုမ်းၵမ်သငၢႆငဝ်းလၢႆးမၼ်းဝႆႉလႆႈ ႁဵတ်းၼႆၶႃႈဢေႃႈၼေႃႈ။ ပၢင်တိုၵ်းဢၼ်ပဵၼ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ တိူဝ်းႁၢဝ်ႈႁႅင်းမႃးလႄႈ ပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်း ယူႇၶရဵၼ်းၼႆႉၵေႃႈ ၶဝ်ႈသူႇၸူးပီထီႉႁႃႈယဝ်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ လွင်ႈပိုတ်ႇတိုၵ်းၵၼ်ၼိူဝ်လိၼ်ၼႆႉ မိူၼ်ႁၢင်ႈဝႃႈ မၼ်းၼိမ်ဝႆႉဝႃႈၼႆသေတႃႉ ၵူၺ်းၵႃႈဝႃႈ တင်းသွင်ၾၢႆႇၼႆႉ သမ်ႉၼႆ လိူၵ်ႈသဵၼ်ႈတၢင်းယိုဝ်းၵၼ်တင်းၵၢင်ႁၢဝ်သေၵေႃႈ လွင်ႈပိုတ်ႇတိုၵ်းၼႆႉၵေႃႈ မၼ်းတိူဝ်းၶဝ်ႈ လိုၵ်ႉၵႂႃႇၼႂ်းလႅၼ်လိၼ်ၶွင်ထႅင်ႈၾၢႆႇၼိုင်ႈ ႁဵတ်းၼႆၼၼ်ႉၼႃႇ။ တၢင်းၾၢႆႇယူႇၶရဵၼ်းၼႆႉၵေႃႈ မုင်ႈၸူးၶူင်းသၢင်ႈပိုၼ်ႉထၢၼ် တၢင်းၾၢႆႇႁႅင်းထၢတ်ႈ လႄႈ လွင်ႈၵၢၼ်တေႃႉသူင်ႇ ဝႃႈသင်ဝႃႈၸိူဝ်းၼႆႉ ပိူဝ်ႈတႃႇလူတ်းယွမ်း လွင်ႈၼမ်ႉၵတ်ႉ လွင်ႈပူၵ်းပွင် လွင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶွင်ရတ်ႉသျႃး လႄႈ ၸိူဝ်းၼႆႉၶႃႈဢေႃႈ။ ဢၼ်လၢႆလၢႆၵေႃႉ မီးၵႂၢမ်းထၢမ်ယူႇတႄႉၵေႃႈ ပိူင်ႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ရတ်ႉသျႃးၼႆႉ မၼ်းသမ်ႉပဵၼ်ႁိုဝ်ၵႂႃႇၶႃႈလႃႇၼၼ်ႉ ႁဵတ်းသင်လႄႈ ပွႆႇႁႂ်ႈမၢၵ်ႇၶွင်ယူႇၶရဵၼ်းၼႆႉ ၶဝ်ႈမႃးၼႂ်းမိူင်းဢၼ်ယူႇၸၼ်ႉတၢင်းၼႂ်းလႆႈ ႁဵတ်းၼႆၼႃႇၼေႃႈ။ လွင်ႈတီႈဢၼ်ယူႇၶရဵၼ်းၶဝ် ၸၢင်ႈပွႆႇတရူၼ်း ႁူမ်ႈၵၼ်ၶိမ်းၸမ် 400 လမ်း ယဝ်ႉၵေႃႈ လွတ်ႈၶဝ်ႈၵႂႃႇၼႂ်းမိူင်းရတ်ႉသျႃး ယဝ်ႉၵေႃႈ ထိုင်တီႈၵႂႃႇတိူဝ်ႉသႂ်ႇၵူၼ်းဝႃႈ တိူဝ်ႉသႂ်ႇႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ သမ်ႉပဵၼ်ပိုၼ်ႉတီႈဢၼ်ယူႇယၢၼ်ၵႆၵၼ်တင်းလႅၼ်လိၼ်ၼႆႉၼႃႇ ပဵၼ်လၢႆပၢၵ်ႇၵီႇလူဝ်ႇမႅတ်ႉၼၼ်ႉ မၼ်းၼႄႁႂ်ႈႁၼ်ထိုင်ဝႃႈ ပိူင်ႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ရတ်ႉသျႃးၼၼ်ႉ မၼ်းယူႇၼႂ်းငဝ်းလၢႆးတီႈ ဢၼ်လီပၵ်းတႃပႂ်ႉတူၺ်းယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈ မၼ်းႁႄႉၵင်ႈလႆႈၽေးမၢၵ်ႇၶွင်ယူႇၶရဵၼ်းလႃႇ ဝႃႈသင်ဝႃႈၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ India Today ယဝ်ႉၵေႃႈ CBS News World Forum လႄႈၸိူင်ႉၼႆၶႃႈဢေႃႈ။ ပီႈၼွင်ႉၶဝ် ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သၢႆငၢႆငဝ်းလၢႆး တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇယဝ်ႉၶႃႈၼေႃႈ၊ သမ်ႉတေပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၵေႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ဢၼ်ၵူၼ်းတင်းၼမ် ဢွၼ်ၵၼ်တူၵ်းၸႂ်ၼႃႇတႄႉၵေႃႈ ၸိူင်ႉဝႃႈၶႃႈၼေႃႈ။ ပေႃးႁဝ်းမႃးတူၺ်းမိူဝ်ႈလဵဝ်ၼႆႉ ယူႇၶရဵၼ်းပွႆႇမၢၵ်ႇၶဝ်ႈရတ်ႉသျႃး ရတ်ႉသျႃး ႁဵတ်းၼႆ မိူဝ်ႈၵူႈပွၵ်ႈၼႆႉ ပၢင်တိုၵ်းၼႆႉ မၼ်းပဵၼ်တီႈၼႂ်းမိူင်းယူႇၶရဵၼ်းၼေႃႈ၊ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်တိူဝ်ႉဢၼ်ၵွႆၵေႃႈ ပဵၼ်ၼႂ်းပိုၼ်ႉတီႈမိူင်းယူႇၶရဵၼ်း။ မိူဝ်ႈလဵဝ်တႄႉၵေႃႈ မိူင်းရတ်ႉသျႃးၵေႃႈ ၺႃးမႃးယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။